ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ထူပ်းၵၼ်ထႅင်ႈဝၼ်းၶႃႈၼေႃႈ၊ မႅၼ်ႈဝၼ်းထီႉ 9 လိူၼ်ထူၼ်ႈထီႉ 6 ပီ 2026 ၶႃႈ။ ၶႃႈၵေႃႈ ဢမ်ႇလႆႈမႃးလၢတ်ႈ ဢမ်ႇလႆႈမႃးၶႆႈၼႄၼႆႉ မီးမွၵ်ႈ 2 ဝၼ်းၶႃႈၼေႃႈ။ ၵွပ်ႈပိူဝ်ႈ ၾူၼ်ၵေႃႈတူၵ်းၼႃႇၶႃႈ တီႈၼေႇပျီႇတေႃႇၼႆႉ။ သမ်ႉထႅင်ႈမဵဝ်း ႁဝ်းၶႃႈၶိုၼ်ႈသၽႃးၵေႃႈ ၾူၼ်ၵေႃႈတူၵ်းႁႅင်းႁႅင်းၼႆၶႃႈ။ ႁဝ်းၶႃႈ မိူဝ်ႈဝႃးတႄႉ ၵႂႃႇၶိုၼ်ႈသၽႃးၵူၼ်းမိူင်းၶႃႈ၊ သၽႃးၵူၼ်းမိူင်းၼႆႉ သၽႃးတီႈဢၼ်ၶႃႈယူႇဝႆႉၼေႃႈ။ မိူဝ်ႈၼႆႉတႄႉ လႆႈၵႂႃႇၶိုၼ်ႈသၽႃးမိူင်းႁူမ်ႈတုမ်ၼႆၶႃႈ။ ၵွပ်ႈပိူဝ်ႈ ယိင်ႈဢၼ်ၼႆႉ သၽႃးမိူင်းႁူမ်ႈတုမ်ၼႆႉ ၵွပ်ႈပိူဝ်ႈမၼ်းမီး ၶေႃႈဢၼ်လမ်ႇလွင်ႈ တႃႇတေလႆႈထူပ်းထဵင်ၵၼ်ႁေ မၵ်းမၼ်ႈၶိုၼ်း ၼႂ်းသၽႃးမိူင်းႁူမ်ႈတုမ်ၼႆႉ မၼ်းတေပဵၼ်သွင်သၽႃးမႃးႁူမ်ႈၵၼ်ၶႃႈ။ တေပဵၼ်သၽႃးၵူၼ်းမိူင်းလႄႈတင်း သၽႃးၸိူဝ်ႉၸၢတ်ႈ သွင်သၽႃးၼႆႉ ႁူမ်ႈၵၼ်ၵူၼ်း 600 ပၢႆၶႃႈၼေႃႈ။ ဢၼ်ၼႆႉၶႃႈ ၼႂ်းၼၼ်ႉၼႆႉ မိူဝ်ႈၼႆႉတေဢုပ်ႇၵၼ်လွင်ႈဢီႈသင်ၼႆ ၵဵဝ်ႇၵပ်းလွင်ႈ မႃႇသျႄႇလေႃးၶႃႈ။ မႃႇသျႄႇလေႃးၼႆႉ တီႈပိုၼ်ၽၢဝ်ႇဝႆႉ ၵမ်းၼႆႉ ၼႂ်းလုတ်ႉတေႃႇၵေႃႈ ၼႂ်းသၽႃးၼႆႉၵေႃႈ ၶဝ်ႁႂ်ႈၶိုၼ်းမႃးဢုပ်ႇၵၼ် ထူပ်းထဵင်ၵၼ် တီႈသၽႃးမိူင်းႁူမ်ႈတုမ်ၼႆႉ ၼႂ်းၼၼ်ႉ ဢၼ်တၢင်ႇၸိုဝ်ႈဝႆႉတႄႉ မီးသီႇၵေႃႉၶႃႈၼေႃႈ တီႈဢၼ်တေဢုပ်ႇ ႁႄႉၵေႃႈ ဢုပ်ႇႁႄႉထူပ်းထဵင်ၵၼ်ၼႆႉ မီးသီႇၵေႃႉၶႃႈ မိူဝ်ႈၼႆႉ။ ၼၼ်ႉၵေႃႈ တေမီးလွင်ႈၼိုင်ႈ ထႅင်ႈလွင်ႈၼိုင်ႈသမ်ႉ ၵဵဝ်ႇၵပ်းလွင်ႈ ဢၼ်ၼၼ်ႉၵေႃႈ တေဢဝ်ၶေႃႈမၵ်းမၼ်ႈ တီႈသၽႃးမိူင်းႁူမ်ႈတုမ်မိူၼ်ၵၼ်ၶႃႈ။ ၵဵဝ်ႇၵပ်းလွင်ႈ ၸွမ်ၸိုင်ႈႁႄႉၵေႃႈ တမ်ႇမတႃႇၶႃႈၼေႃႈ မၼ်းသူင်ႇမႃး ၵဵဝ်ႇၵပ်းလွင်ႈ တီႇသႄႇ HST 500 ppm ၼႆႉ ဢၼ်ၼၼ်ႉ တေဢဝ်တၢင်းၼွၵ်ႈမိူင်းႁႄႉ ၶဝ်ႈမႃးၼႆႉ ၵူၺ်းၵႃႈ တေဢမ်ႇလႆႈသၢင်ႈၶွၼ်ႇယဝ်ႉၼႆၵေႃႈ ဢၼ်ၼၼ်ႉၵေႃႈ တေဢမ်ႇလႆႈသၢင်ႈၶွၼ်ႇ ၼင်ႇႁိုဝ် ၽၢႆႇလူင်ပွင်ၸိုင်ႈ တေလူတ်းပၼ်ၶွၼ်ႇ တီႈဢၼ်ဢဝ်ၶဝ်ႈမႃးၶႃႈၼေႃႈ။ မိူဝ်ႈဝႃႈဢမ်ႇလႆႈသၢင်ႈၶွၼ်ႇၼႆၵေႃႈ ႁဝ်းၶႃႈတေလႆႈၸႂ်ႉ တီႇသႄႇ ၼမ်ႉမၼ်းၼႆႉ ၵႃႈၶၼ်ပေႃးၼႆ ဢၼ်ၼၼ်ႉၵေႃႈ တေထူပ်းၵၼ်ထဵင်ၵၼ်ထႅင်ႈ ၼႂ်းသၽႃးမိူင်းႁူမ်ႈတုမ်မိူဝ်ႈၼႆႉၶႃႈ။ ဢၼ်ၼၼ်ႉၵေႃႈ တေမီး ၽူႈတီႈတၢင်ႇဝႆႉလႄႈ တႃႇတေၶဝ်ႈထူပ်းထဵင် မီးဝႆႉသွင်ၵေႃႉၼႆၶႃႈၼၼ်ႉ။ မိူဝ်ႈၼႆႉတႄႉ မီးသွင်ႁူဝ်ၶေႃႈယႂ်ႇၶႃႈၼေႃႈ။ ၶႂ်ႈပဵၼ်ဝတ်းဢဵၼ်ၵႃႈ ၺႃးၾူၼ်ၶႃႈ။ ၶႂၢင်းဝၼ်းၼႆႉ မီးသွင်ႁူဝ်ၶေႃႈၶႃႈ။ ယွၼ်ႉလႆႈဝႃႈ သၽႃးမိူင်းႁူမ်ႈတုမ်ၼႆႉၵေႃႈ လမ်ႇလွင်ႈၶႃႈ။ ဢၼ်ၼႆႉသင်ဝႃႈ ပေႃးမီးသင်ၵၼ် ပေႃးဝႃႈ ထဵင်ၵၼ်ၼႂ်းသၽႃးၵူၼ်းမိူင်းလႄႈဢမ်ႇလႆႈ သၽႃးၼႂ်းၸိူဝ်ႉၸၢတ်ႈလႄႈဢမ်ႇလႆႈၼႆ ၸင်ႇလႆႈဢဝ်မႃးႁူမ်ႈၵၼ် ႁႂ်ႈမႃးထူပ်းထဵင်ၵၼ်ၶိုၼ်း တီႈၼႂ်းသၽႃးမိူင်းႁူမ်ႈတုမ် ပေႃးယဝ်ႉၵေႃႈ ဢဝ်သဵင်ၵၢင်ၸႂ် ၼႂ်းသၽႃးမိူင်းႁူမ်ႈတုမ် တႅပ်းတတ်း ႁႂ်ႈၵေႃႈမၵ်းမၼ်ႈၵႂႃႇ ႁႂ်ႈမၼ်းပဵၼ် မၢႆမီႈၵႂႃႇၶႃႈၼၼ်ႉၼေႃႈ။ ဢၼ်ၼႆႉၶႃႈ သၽႃးမိူင်းႁူမ်ႈတုမ်ၼႆႉ မၼ်းတေပဵၼ်လွင်ႈတၢင်းၸိူဝ်းၼႆႉၶႃႈ။ ပေႃးၵဵဝ်ႇၵပ်းလွင်ႈယႂ်ႇယႂ်ႇၼႆတႄႉ တေဢုပ်ႇၵၼ်တီႈသၽႃးမိူင်းႁူမ်ႈတုမ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၵဵဝ်ႇၵပ်းလွင်ႈတႃႇတေတၢင်ႇယွၼ်းတၢင်ႇလၢတ်ႈ ၵူႈမဵဝ်းမဵဝ်း တီႈဢၼ် ဝဵင်းလႂ်ဝဵင်းၼၼ်ႉတႄႉ ဢၼ်ၼၼ်ႉတႄႉ တေပဵၼ်တီႈသၽႃးၸိူဝ်ႉၸၢတ်ႈလႄႈတင်း သၽႃးၵူၼ်းမိူင်းၵူၺ်းၶႃႈ။ ဢၼ်ၼၼ်ႉ ပေႃးၵဵဝ်ႇၵပ်းလွင်ႈမၢႆမီႈႁူမ်ႇငမ်းတင်း ၸိုင်ႈမိူင်းပတ်းပိုၼ်ႉတႄႉ တေဢွၼ်ၵၼ်မႃးထူပ်းထဵင်ၵၼ်တီႈၼႂ်းသၽႃးမိူင်းႁူမ်ႈတုမ်ၶႃႈ။ မိူၼ်ၸိူင်ႉၼင်ႇမိူဝ်ႈၼႆႉၶႃႈၼေႃႈ တီႈသၽႃးမိူင်းႁူမ်ႈတုမ်ၶႃႈ တေတႄႇမွၵ်ႈ 10 မူင်းၶႃႈ။ မိူဝ်ႈလဵဝ်တႄႉ တိုၵ်ႉၸဝ်ႉၶႃႈ တိုၵ်ႉ 8 မူင်း ၸမ်တေၵိုင်ႇၼႆႉ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ၼႆႉၶႃႈ ၵိၼ်ၵေႃႇၾီႇၶႃႈ ၵေႃႇၾီႇ။